ၸဝ်ႈၼႃႈတီႈထႆး တီႉၺွပ်းၵုမ်းတူဝ် ၶႃႈႁၢပ်ႇၵၢၼ်ၶုၼ် ဢၼ်ဢွၵ်ႇပၼ်ဝႂ် 10 ပီ လူၺ်ႈတီႈဢမ်ႇၸွမ်းပိူင်။ မိူဝ်ႈၼႆႉ ဝၼ်းထီႉ 26 လိူၼ်ထူၼ်ႈ 8 ပီ 2026 ၼႆႉ ၸဝ်ႈၼႃႈတီႈႁူမ်ႈၵၼ်လၢႆၾၢႆႇ ဢဵၼ်ႁႅင်းမွၵ်ႈ 200 ၵေႃႉ လႆႈမီးလွင်ႈတူင်ႉၼိုင် ဢၼ်မီးၸိုဝ်ႈဝႃႈ သယုပ်ႇၽႆး ၶျႆးပႃးၵၢၼ်း ပိူဝ်ႈတႃႇၵူတ်ႇထတ်းၵႂၢတ်ႇလၢင်ႉ လွင်ႈႁဵတ်းပၼ်ဝႂ်ၵူၼ်းယၢၼ်မိူင်း လူၺ်ႈတီႈဢမ်ႇၸွမ်းပိူင် ၼႂ်းပိုၼ်ႉတီႈၸႄႈဝဵင်းၶျႆးပႃးၵၢၼ်း ၸႄႈတွၼ်ႈၵဵင်းမႂ်ႇ။ ၸဝ်ႈၼႃႈတီႈလၢတ်ႈဝႃႈ လွင်ႈတူင်ႉၼိုင်ၼႂ်းပွၵ်ႈၵမ်းၼႆႉတႄႉ သိုပ်ႇသေ ၸဝ်ႈၼႃႈတီႈပလိၵ်ႈလႄႈ ၸဝ်ႈၼႃႈတီႈၾၢႆႇ DOPA NICE ၵူတ်ႇထတ်းထူပ်းႁၼ် လွင်ႈႁဵတ်းပၼ်ဝႂ် 10 ပီ ဝႂ်ႁူဝ်သုၼ် ဝူင်ႈၵၢင်ပီ 2561 တေႃႇထိုင် 2565 ၼႆႉ မီးလွင်ႈဢွၵ်ႇပၼ်ဝႂ်ႁူဝ်သုၼ် တင်းၼမ်မၼ်း 5044 ၵေႃႉသေၵေႃႈ ႁူပ်ႉထူပ်းႁၼ်လွင်ႈပႅၵ်ႇပိူင်လၢႆလွင်ႈ ဢမ်ႇဝႃႈတေပဵၼ် မၢႆႁိူၼ်းတီႈယူႇ လၢႆးၼိဝ်ႉမိုဝ်းဢမ်ႇတဵမ်ထူၼ်ႈ ၽိုၼ်လိၵ်ႈႁပ်ႉႁွင်း ၽိုၼ်လိၵ်ႈၽိုၼ်လၢႆးဢမ်ႇတဵမ်ထူၼ်ႈလႄႈ ၸိူဝ်းၼၼ်ႉ။ လိူဝ်သေၼၼ်ႉ ပေႃးဝႃႈၵူတ်ႇထတ်းတူၺ်းလိုၵ်ႉလိုၵ်ႉၼႆၵေႃႈ ႁူပ်ႉထူပ်းႁၼ်ဝႃႈ ၵူၼ်းယၢၼ်မိူင်း 23 ၵေႃႉၼၼ်ႉ မီးပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ ယူႇယဝ်ႉ။ ၼႂ်းၶဝ် 23 ၵေႃႉၼၼ်ႉ ပဵၼ်ၵူၼ်းမိူင်းႁူမ်ႈတုမ် 22 ၵေႃႉလႄႈ ၵူၼ်းၶႄႇၼိုင်ႈၵေႃႉ။ ၶၢဝ်းယၢမ်းသိုပ်ႇမႃး တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈၵဵပ်းႁွမ်တွမ်ၸူး သၢၵ်ႈသေႇလၵ်းထၢၼ်မၼ်းသေ ပိူဝ်ႈဢဝ်တၢင်းၽိတ်းၵူၼ်းဢၼ်ၵဵဝ်ႇၶွင်ႈတင်းမူတ်း 35 ၵေႃႉ။ ၼႂ်းၼၼ်ႉမီးၸဝ်ႈၼႃႈတီႈၶႃႈႁၢပ်ႇၵၢၼ်ၶုၼ်ၵဝ်ႈၵေႃႉ မိူၼ်ၼင်ႇ ၵႅမ်ၽူႈၵွၼ်းၸႄႈဝဵင်းၶျႆးပႃးၵၢၼ်းၵေႃႉၵဝ်ႇ ၵမ်ႇၼၼ်း ၽူႈယႂ်ႇဝၢၼ်ႈ ၸဝ်ႈႁိူၼ်းသၢမ်ၵေႃႉ ၵူၼ်းယၢၼ်မိူင်း 23 ၵေႃႉ။ လႆႈႁူႉဝႃႈ ဢၼ်တီႉၺွပ်းၵုမ်းတူဝ်လႆႈၼႆႉ မီးယူႇ 20 ၵေႃႉ။ ၼႂ်းၼၼ်ႉမီး ၵႅမ်ၽူႈၵွၼ်းၸႄႈဝဵင်းၵေႃႉၵဝ်ႇၼိုင်ႈၵေႃႉ ၵမ်ႇၼၼ်းၼိုင်ႈၵေႃႉ ၽူႈယႂ်ႇဝၢၼ်ႈၼိုင်ႈၵေႃႉ ၸဝ်ႈႁိူၼ်းလႄႈၵူၼ်းႁပ်ႉႁွင်းပႅတ်ႇၵေႃႉ လႄႈ ၵူၼ်းမိူင်းႁူမ်ႈတုမ်ၵဝ်ႈၵေႃႉၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ယိုၼ်ယၼ်ဝႃႈ တေသိုပ်ႇၵူတ်ႇထတ်းလွင်ႈႁဵတ်းတၢင်းသၢင်ႈၸိူဝ်းၼင်ႇၼႆၼႆႉၵႂႃႇထႅင်ႈ။ လိူဝ်သေၼၼ်ႉၵေႃႈ မီးလွင်ႈပွင်ႇလႅင်းထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းပႃးဝႃႈ သင်ႁူပ်ႉထူပ်းႁၼ်လွင်ႈလၢၵ်ႇလၢႆး ပေႃးဝႃႈၼႆၸိုင် ပွင်ႇလႅင်းတီႈၽူႈမီးပုၼ်ႈၽွၼ်းၶဝ်လႆႈယူႇတႃႇသေႇဝႃႈၼႆၶႃႈဢေႃႈ။ ၶေႃႈမုၼ်းၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းဢၼ်မႃးႁႅင်းယူႇၽွင်းယၢမ်းမိူဝ်ႈလဵဝ်ၼႆႉ သၢႆငၢႆငဝ်းလၢႆး တေသိုပ်ႇပဵၼ်ၵႂႃႇၸိူင်ႉႁိုဝ်ထႅင်ႈၼႆ ႁဝ်းၶႃႈပၵ်းတႃပႂ်ႉတူၺ်းၶႃႈၼေႃႈ။ လွင်ႈၼႆႉ ၼင်ႇႁိုဝ်ပီႈၼွင်ႉၼႂ်းတူင်ႇဝူင်းႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉၸွမ်းၼၼ်ႉၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈ။ ၶႃႈႁဝ်းသၢႆမွၵ်ႇႁွမ် ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။